ဢေႃႈၶႃႈ မႂ်ႇသုင်ၶႃႈ တေမႃးသပ်းလႅင်းၼႄ လွင်ႈၵွၼ်းၶေႃပူဝ်မျႃးၶဝ် လွင်ႈၵွၼ်းၶေႃၸဝ်ႈမိူင်းၸိုင်ႈၶဝ် ၸဝ်ႈသိူဝ်ၶဝ် ပီႈၸၢႆးၶမ်းသႅင်ၶဝ် တင်းပိူၼ်ႈတင်းႁဝ်းၼေႃႈ။ မိူဝ်ႈပၢၼ် ပီႈၸၢႆးၶမ်းသႅင်ၶဝ် ႁဵတ်းၵႂႃႇၼၼ်ႉ ပူၼ်ႉမႃးၶၢဝ်းတၢင်း 22 ပီ 23 ပီ ပီၼႆႉၶႃႈၼေႃႈ။ ယင်းၽိူဝ်ႇၶဝ်တိုၵ်ႉပိုၼ်ၽၢဝ်ႇၵွၼ်းၶေႃ မိူဝ်ႈပီ 2026 ၼၼ်ႉၼေႃႈ။ ပေႃး 2026 ၼႆၵေႃႈ မိူဝ်ႈပၢၼ်ပီႈၸၢႆးၶမ်းသႅင်ၶဝ် ပိုၼ်ၽၢဝ်ႇၵွၼ်းၶေႃၼၼ်ႉတႄႉ တူၵ်းမႅၼ်ႈၵႃႈပီ 2014 ၸၢၵ်ႈၵႂႃႇၸိူင်ႉၼႆ မၼ်းၵေႃႈ 13 14 ၼႆၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ လွင်ႈပိူၼ်ႈလႄႈႁဝ်းၼႆႉ မၼ်းတိုၼ်းၵႂႃႇၵၼ် ယွၼ်ႉဝႃႈ မိူဝ်ႈပၢၼ်ၸဝ်ႈမိူင်းၸိုင်ႈၶဝ် ပိုၼ်ၽၢဝ်ႇၵွၼ်းၶေႃၼၼ်ႉ ၽၢႆႇမီႇတီႇယႃႇ ပႆႇပေႃးတူင်ႉၼိုင် ၽၢႆႇတူင်ႇဝူင်းၵူၼ်း ပႆႇပေႃးတူင်ႉၼိုင် ပႆႇပေႃးပိုၼ်ၽႄႈၼေႃႈ။ ငဝ်းလၢႆးမိူဝ်ႈလဵဝ် တၢင်းပိူၼ်ႈတၢင်းႁဝ်း မၼ်းၵႂႃႇၵၼ်ထႅင်ႈလွင်ႈၼိုင်ႈၵေႃႈ မိူဝ်ႈၼၼ်ႉ ၸဝ်ႈမိူင်းၸိုင်ႈ ႁႂ်ႈၸဝ်ႈယွတ်ႈသိုၵ်း တႅၵ်ႇဢွၵ်ႇၵၼ်မႃးၼေႃႈ။ ၵေႃႈဢမ်ႇလႆႈပဵၼ်ၸုမ်းလဵဝ်ၵၼ် ဢမ်ႇလႆႈပဵၼ်ၼႂ်းလုၵ်ႈၸုမ်းလဵဝ်ၵၼ် ပိူၼ်ႈႁူႉလွင်ႈႁဝ်းၸိူင်ႉၼႆ။ ၵမ်းၼႆႉ လွင်ႈတီႈယၢင်းၽိူၵ်ႇၶဝ် ပိုၼ်ၽၢဝ်ႇၵွၼ်းၶေႃၼႆႉ ပေႃးမႃးတူၺ်းတၢင်းယၢင်းၽိူၵ်ႇၶဝ်ၼႆႉ ပိူၼ်ႈမီးၵႂၢမ်းမၢၼ်ႈလၢတ်ႈဝႆႉဝႃႈ ဢယေးၵျီး တူၺ်းယိၼ်းၼီႈတႄႉၼေႃႈ။ ပေႃးဝႃႈၸမ်ပဵၼ်ၵိုင်ႉၵၢင်ႉမႃးၼႆ ဢဝ်သၢႆလိူတ်ႈလၢတ်ႈၵႂၢမ်းၼေႃႈ။ ယၢင်းၽိူၵ်ႇၶဝ်ၼႆႉ ၶဝ်ယၢမ်ႈမီးပိုၼ်းႁၢင်ႈႁၢႆႉဝႆႉ မိူဝ်ႈၶဝ်ယၢမ်ႈမိူဝ်းတိုၵ်း တီႈတၢင်းယၢၼ်ႇၵုင်ႇၼၼ်ႉၼႃႇ တၢင်းမိူင်းမွၼ်းမႂ်ႇ တၢင်းယၢၼ်ႇၵုင်ႇၼၼ်ႉ ၶဝ်ၶဝ်ႈပေႃးထိုင်ယၢၼ်ႇၵုင်ႇဢႃႉ။ ၽွင်းယၢမ်းၼၼ်ႉ မၢၼ်ႈၶဝ်သွင်ၸုမ်းတႅၵ်ႇ မၢၼ်ႈၶဝ်တႅၵ်ႇပၼ်သွင်ၸုမ်း ၽိူၵ်ႇထိုင်မၢၼ်ႈၶဝ်ဝႃႈ ပေႃးႁဝ်းၵုမ်ႇတႅၵ်ႇပၼ်သွင်ၸုမ်း ႁဝ်းတေသုမ်းၼႆ ၽိူၵ်ႇထိုင်ၶဝ်ဝူၼ်ႉလႆႈမႃး ၶဝ်ၽွမ်ႉၵၼ်ၼႆ ယၢင်းၽိူၵ်ႇၼႆႉ ပေႃးလႆႈလုၵ်ႉဢဝ်တီႈ ယၢၼ်ႇၵုင်ႇႁေ ပၢႆႈၶဝ်ႈထိူၼ်ႇၵႂႃႇတေႃႇယၢမ်းၼႆႉၼေႃႈ။ ပေႃးမႃးတႅၵ်ႈၼိုင်ႈၼႆၵေႃႈ တေပူၼ်ႉမႃးလၢႆသိပ်းပီ ပိုၼ်းမၼ်းၵေႃႈယၢမ်ႈမီးဝႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းယၢင်းၶဝ် ၶဝ်ႁၢႆႉတၢၼ်ႇလႄႈၼႆ ၶဝ်ၵေႃႈယၢမ်ႈတိုၵ်းပေႃးထိုင်တီႈယၢၼ်ႇၵုင်ႇၼေႃႈ။ သင်ဝႃႈမၢၼ်ႈဢမ်ႇႁူႉတူဝ် ႁႂ်ႈၶိုၼ်းႁူမ်ႈၵၼ်။ ထႅင်ႈလွင်ႈၼိုင်ႈ မိူၼ်ၸိူင်ႉယၢင်းၽိူၵ်ႇၶဝ်ၼႃႇ ယၢင်းၽိူၵ်ႇဢွၵ်ႇမႃးပိုၼ်ၽၢဝ်ႇ ပူဝ်မျႃးၶဝ်ဢွၵ်ႇမႃးပိုၼ်ၽၢဝ်ႇ ပိူၼ်ႈဢၢပ်ႈတေလမ်ၼမ်ႉယၵ်းမိုဝ်းၵၼ်ၵေႃႈပဵၼ်လႆႈၼေႃႈ။ ပိူၼ်ႈမိူၼ်တႆးႁဝ်း တႆးႁဝ်းတႄႉ လမ်ၼမ်ႉယၵ်းမိုဝ်းၵၼ် ယၵ်းယၵ်းပေႃးပူၺ်ႇၼႃႇ တိုၵ်းၵၼ်ပၢၼ်ၵွင်သီႇၵွင်သၢမ် ႁိုင်ၼၼ်ႉ ပၢၼ်ၸဝ်ႈယွတ်ႈသိုၵ်း ၸဝ်ႈပၢင်ႇၾႃႉၵေႃႈမႃး မိူၼ်ၼင်ႇၵူၼ်းမဝ်းလဝ်ႈမဝ်းယႃ သင်ႇလုၵ်ႈၼွင်ႉၶဝ် ႁႆႈၵၼ်တၢႆၼၼ်ႉၼႃႇ။ မိူဝ်ႈဝႆးဝႆးၼႆႉ ႁဝ်းၵေႃႈလႆႈႁၼ် ၵမ်းၼႆႉ ပေႃးမႃးတူၺ်းယၢင်းၶဝ် ၸွင်ႇယၢမ်ႈႁဵတ်းၼၼ်ၼႃႇ။ ယၢင်းၶဝ်ၵေႃႈ မဝ်းလဝ်ႈမဝ်းယႃ ႁႆႈၵၼ်ၼေႃႈ မိူဝ်ႈၵလဵင်ႇၽူၼ်ႉ ၵလဵင်ႇၶိတ်ႉၼၼ်ႉၼေႃႈ ၵေႃႈယၢမ်ႈမီးမႃးၼေႃႈ။ ၵေႃႈ ပိူၼ်ႈပဵၼ်တွၼ်ႈသွၼ် ပေႃးဝႃႈပိူၼ်ႈပဵၼ်တွၼ်ႈသွၼ်ၼၼ်ႉၼႃႇ ၼင်ႇႁိုဝ် တေဢမ်ႇသုမ်းထႅင်ႈၼၼ်ႉၼႃႇ ယၢင်းၽိူၵ်ႇၶဝ်ဢၢပ်ႈတေဝၢင်းၽႅၼ်ဝႆႉ ၸုမ်းယၢင်းၶဝ်ႁႃႈၸုမ်းၼႆႉ ႁႂ်ႈယၢင်းၽိူၵ်ႇၼႆႉဢွၵ်ႇၼႃႈ ပေႃးၵမ်းလိုၼ်းလင်မႃး ပေႃးၶဝ်ႈပွႆးတိုၵ်း ႁဝ်းတင်းႁႃႈၸုမ်းတေၶဝ်ႈပွႆးတိုၵ်းလူၺ်ႈၵၼ် ပဵၼ်ႁိုဝ်ၵေႃႈ ႁဝ်းတေဢဝ်ၸိူဝ်ႉယၢင်းႁဝ်း ၸိူဝ်ႉၶိူဝ်းယၢင်းႁဝ်းပဵၼ်ယႂ်ႇၼႆ ပိူၼ်ႈဢၢပ်ႈတေမီးၽႅၼ် ဝၢင်းၽႅၼ်ဝႆႉၸိူင်ႉၼၼ်ၵေႃႈလႆႈ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇၼႆႉ ႁႂ်ႈပိုၼ်ၽႄႈၼေႃႈ။ ဢၼ်ႁဝ်းပဵၼ်တႆးၼႆႉ ယၢင်းၽိူၵ်ႇၶဝ် ၶဝ်ႈပွႆးတိုၵ်းၵေႃႈလီ ယၢင်းၶဝ်ႁႃႈၸုမ်း ၶဝ်ႈပွႆးတိုၵ်းၵေႃႈလီၼႆႉ ႁဝ်းလူဝ်ႇလႆႈၶတ်းၸႂ် ႁႂ်ႈၶဝ်ၶဝ်ႈပွႆးတိုၵ်းၵႂႃႇ။ ပုၵ်ႇတႅၵ်ႈမၢၼ်ႈၼႆႉမီး သိုၵ်းမၢၼ်ႈၼႆႉမီး 3 လၢၼ်ႉထိုင် 6 လၢၼ်ႉၼႆႉ ပေႃးဝႃႈသိုၵ်းမၢၼ်ႈၼႆႉတၢႆၵႂႃႇလၢၼ်ႉၼႆၵေႃႈ ပွင်ႇဝႃႈ ၶဵၼ်တႆးႁဝ်း ဢၼ်သိုၵ်းမၢၼ်ႈၼႆႉ တေမႃးမိပ်ႇငႅၼ်းၸိူဝ်ႉၶိူဝ်းတႆးႁဝ်းၼႆႉ မၼ်းလူတ်းယွမ်းၵႂႃႇ။ ၵမ်းၼႆႉ ပေႃးတၢႆၼႆ ဢၼ်တၢႆၼႆႉ ဢမ်ႇပႃးတႆးႁဝ်းၶႃႈၼႃႇ ပဵၼ်ယၢင်းၶဝ်ၶႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ မၼ်းတုမ်ႉယွၼ်ႈထႅင်ႈၼႂ်းမိူင်းတႆးႁဝ်းၶႃႈၼႃႇ။ တႆးႁဝ်းလူဝ်ႇလႆႈမေႃပွင်ႇၸႂ်ၸိူင်ႉၼႆ မိပ်ႇငႅၼ်းႁႂ်ႈမီႇတီႇယႃႇၼႆႉလင် ႁႂ်ႈပိူၼ်ႈပေႃးၶဝ်ႈပွႆးတိုၵ်းၵႂႃႇ။ ၵမ်းၼႆႉ ပေႃးယၢင်းၶဝ်ဢွင်ႇမၢၼ်ၵႂႃႇၼႃႇ ယႃႇပေလိုမ်းဝႃႈ ၶၢင်ၵေႃႈတေၶဝ်ႈပွႆးတိုၵ်းထႅင်ႈ။ ယဝ်ႉၵေႃႈ ပေႃးၶၢင်ၶဝ်ႈပွႆးတိုၵ်း မိူၼ်ၸိူင်ႉရၶႅင်ႇၶဝ်ၵေႃႈတေၶဝ်ႈပွႆးတိုၵ်းထႅင်ႈ။ ပေႃးလုၵ်ႉတီႈယၢင်းမႃးၼႃႇ တေမႃးရၶႅင်ႇ ရၶႅင်ႇၵေႃႈၶႂ်ႈလႆႈမိူင်းၵွၼ်းၶေႃ။ ပေႃးရၶႅင်ႇလႆႈမိူင်းၵွၼ်းၶေႃဝႃႈ ၵမ်းၼႆႉ မိူၼ်ၼင်ႇၶၢင်ၼႆႉၵေႃႈ ႁမ်ႉၶႂ်ႈလႆႈၼႃႈလိၼ်ပူတ်းပွႆႇ ၼႃႈလိၼ်ၽွင်းငမ်းတူဝ်ၵဝ်ႇထႅင်ႈၼႃႇ ပိူၼ်ႈတေၶဝ်ႈပွႆးတိုၵ်း ပေႃးပိူၼ်ႈၶဝ်ႈပွႆးတိုၵ်းဢႃႉၼႃႇ တေႁဵတ်းႁႂ်ႈၶဝ်ၸိူဝ်းၼၼ်ႉၼႃႇ မိပ်ႇငႅၼ်းသိုၵ်းမၢၼ်ႈ။ ပေႃးပဵၼ်ၼၼ် သိုၵ်းၵမ်ႇၽႃႇပွၵ်ႈသၢမ် ၸၢင်ႈတေလၢမ်းမႃးတီႈၸိူဝ်းၶဝ်ၼႆႉၵေႃႈလႆႈ။ ပေႃးမႃးတူၺ်းၼႆႉ ၼႂ်းမိူင်းထႆးၼေႃႈ တၢင်းပွတ်းၸၢၼ်းမိူင်းထႆး ၵမ်ႇပူးၶျႃး ႁႂ်ႈထႆးၵေႃႈမၢင်ၵၼ်။ ယဝ်ႉၵေႃႈ ၼႂ်းမိူင်းႁူမ်ႈတုမ်မၢၼ်ႈ ၸိူဝ်းၾႆးမၼ်းတေတႅၵ်ႇဢွၵ်ႇမႃးတီႈယၢင်းၵေႃႈပဵၼ်လႆႈ။ ယဝ်ႉၵေႃႈ ပေႃးၶဝ်ၸိူဝ်းၼႆႉႁၢမ်းၵၼ်ၼႃႇ ႁၢမ်းတေၵဵဝ်ႇႁၢင်ႇၵၼ်တင်းသိုၵ်းၵမ်ႇၽႃႇပွၵ်ႈသၢမ်ၼႃႇ မၼ်းတေႁိမ်ၵၼ်ၼႃႈၼမ်ႉပၢင်ႇလၢႆႇၼေႃႈ။ ပေႃးလုၵ်ႉတီႈၼႃႈၼမ်ႉပၢင်ႇလၢႆႇၼၼ်ႉၼႃႇ တၢင်းမိူင်းယၢင်းၵေႃႈမီးၼႃႈၼမ်ႉပၢင်ႇလၢႆႇ မိူၼ်ၸိူင်ႉတၢင်းရၶႅင်ႇၵေႃႈ မီးၼႃႈၼမ်ႉပၢင်ႇလၢႆႇ ဢၼ်မီးၼႃႈၼမ်ႉပၢင်ႇလၢႆႇ ၼႂ်းမိူင်းတႆးႁဝ်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇလႆႈမေႃၸႂ်ႉမီႇတီႇယႃႇ ႁႂ်ႈပိုၼ်ၽႄႈၵႂႃႇ။ ထႅင်ႈလွင်ႈၼိုင်ႈ ၸိူဝ်းပိုၼ်ၽႄႈမီႇတီႇယႃႇၵေႃႈ ႁႂ်ႈပေႃးမီးတိုဝ်ႉတၢင်းတွၼ်ႈတႃႇ ပီႈၼွင်ႉဢူၺ်းၵေႃႉ ၵူႈၵေႃႉၵူႈၵူၼ်းၼႆႉ ၶႃႈတႄႉ ၶႃႈၶႂ်ႈပိုၼ်ၽႄႈၸိူင်ႉၼႆ ၶႃႈၶႂ်ႈလၢတ်ႈၼႄၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။